မႃးထူပ်းၺႃးၶႃႈႁဝ်း ၸၢႆးၼုမ်ႇ ၼႂ်းၶျွင်ႈၸၢႆးမူဝ်ႇတႄႇ ၶျႅၼ်ႇၼႄႇ ၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈတေမႃးႁဵတ်းလၢပ်ႈဝူဝ်း ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈတေဢဝ်ၶိူင်ႈၼႂ်းၶႃႈ တူမ်ႈ ယဝ်ႉၵေႃႈ ႁဵတ်းလွင်ႈမူတ်းသႂ်ၼိူဝ်ႉ ၵေႃႈၵမ်းႁဝ်းတေမႃးၽၵ်းၼိူဝ်ႉ ႁဵတ်းၼိူဝ်ႉလၢပ်ႈ ၼႆၶႃႈ မိူဝ်ႈၼႆႉ။ ဢေႃႈၶႃႈ ၵမ်းၼႆႉ လၢပ်ႈႁဝ်းၵေႃႈ ယဝ်ႉယၢဝ်းၼႆၶႃႈၼေႃႈ၊ ၽွမ်ႉတီႈတေၵိၼ်ၼႃႇၶႃႈ။ မႃးၵိၼ်ၶဝ်ႈၸွမ်းၵၼ်ၶႃႈၼေႃႈ။ ၸၢမ်းတူၺ်းတၢင်းၶႃႈၼေႃႈ။ မိူဝ်ႈၼႆႉၵေႃႈ မီးၶႃႈၵေႃႉလဵဝ်ၼႆၼေႃႈ၊ ၸၢႆးမွင်ႇၵပ်းဢၼ်ၶမ်းဢိင်ၵေႃႈ ဢမ်ႇတၼ်းၼႆၶႃႈ၊ ပေႃးဝႃႈမီးၵၢၼ်ဝႆႉၼႆၼေႃႈ၊ ၶဝ်ၵေႃႈၵိၼ်ၵေႃႉလဵဝ်ၶႃႈၼႃႇ။ ၵေႃႈတေမီးၽၵ်းၵၢပ်ႈလၢႆမဵဝ်းၶႃႈ။ ၶႃႈ ဝၼ်းမိူဝ်ႈၼႆႉၵေႃႈ ယဝ်ႉယၢဝ်းၶႃႈၼေႃႈ။ ၾၢၵ်ႇပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄး ပၼ်ၶလိပ်ႉၼႆႉ ဢိတ်းၼိုင်ႈၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ၸိူၵ်ႈၸႂ်ၶႃႈ၊ သင်ဝႃႈမီးၶလိပ်ႉဝီႇတီႇဢူဝ်ႇ မိူဝ်ႈၼႃႈၵေႃႈ တေမႃးလူင်းၼႄပီႈၼွင်ႉၶဝ်။ ၾၢၵ်ႇတိတ်းတၢမ်းၼႂ်းၽဵတ်ႉၶႃႈၶဝ် တႆးမူဝ်ႇတႄႇ ၶျႅၼ်ႇၼႄႇ ၸွမ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်းၵၢပ်ႈပၼ်ၶႃႈ။